ၼႆတီႈဢႃႈၼႃႇ ဝႃႈၵူၼ်းမိူင်းႁဝ်းၶႃႈၼႆႉၼႆႉ မၼ်းယွမ်းၵႂႃႇ ယွမ်းၵႂႃႇ ယွမ်းၵႂႃႇ ဢေႇၵႂႃႇ ဢေႇၵႂႃႇ တိၵ်းတိၵ်းၼႆႉ ဢၼ်ၼႆႉမၼ်းပဵၼ်ပၼ်ႁႃၼႃႇ ၵႂႃႇလုၵ်ႈၶူင်းၵၢင်ႁဝ်းၶႃႈၼႆႉ မၼ်းၵူၼ်းႁဝ်းဢေႇလူင်းတိၵ်းတိၵ်းၼႃႇ ဝႃႈမၼ်းၸိူင်ႉၶႃႈဝႃႈၼၼ်ႉၼႃႇ ၵူၼ်းၸၢႆးၼႆႉ ဢႃႇယုသမ်ႉပွတ်းတိၵ်းတိၵ်း ၵူၼ်းၸၢႆးၼႆႉၼႃႇ ဢႃႇယုပွတ်း သမ်ႉၵႃႈသမ်ႉဢၼ်ၵိူတ်ႇ ၵၢၼ်ၵိူတ်ႇမႃးပဵၼ်ၵူၼ်းၸၢႆးၵေႃႈ ဢေႇလူင်းၵူႈဝၼ်း ၵူႈဝၼ်း တူၺ်းၶႃႈ ႁဝ်းႁူႉၸၵ်းၵၼ်ဝႃႈ တႆးၵေႃႉၵၼ်ဝႃႈၼႆ ၵိူတ်ႇမႃး ၵိူတ်ႇလုၵ်ႈမႃးၵေႃႉလႂ်ၵေႃႈ ထၢမ်တူၺ်းလုၵ်ႈယိင်းဢႃႉၼႃႇ ၵေႃႉလႂ်ၵေႃႈလုၵ်ႈယိင်းဢႃႉ ႁိုင်ၼၢၼ်းၼၢၼ်းၵေႃႈ မီးၵူၼ်းၸၢႆးၵေႃႉ ဢၼ်ၵေႃႈမီးၵူၼ်းၸၢႆးၼႆႉၼေႃႈ မၢင်ႁိုင်ၼၢၼ်းၼၢၼ်းၵေႃႈ မီးၵူၼ်းၸၢႆးမႃးၵိူတ်ႇမႃးၼိုင်ႈၵေႃႉၼႃႇ ၵမ်းၼႆႉ ၵူၼ်းၸၢႆးၵိူတ်ႇမႃးၼိုင်ႈၵေႃႉၵေႃႈ ပဵၼ်ဝႆးရုၼ်ႈဝႆးလႃႈၼႆႉ ၵေႃႈၽိတ်းၵၼ်တၢႆ တႅင်းၵၼ်တၢႆ ပုၼ်ႉမၼ်းၵေႃႈ ပုၼ်ႉတူၵ်းၶွၵ်ႈၵႂႃႇၼႆႉ ယဝ်ႉယဝ်ႉၼႃႇ ၸၢတ်ႈပၢၼ်ႁဝ်းၼႃႇ မၼ်းဢဝ်ၶိူဝ်းႁဝ်းၼႆႉ ပွတ်းလူင်းၵႂႃႇတိၵ်းတိၵ်း ဢၼ်ၼၼ်ႉ ဢဝ်ၶိူဝ်းႁဝ်းၼႆႉ ဢေႇလူင်းၵႂႃႇတိၵ်းတိၵ်း ဢၼ်ၼႆႉၵေႃႈ ထုၵ်ႇလီလႆႈႁူႉဝႃႈ ၵူၼ်းမိူင်းႁဝ်း မၼ်းတေဢူၼ်ႈဢွၼ်ႇၵႂႃႇတိၵ်းတိၵ်းၼႃႇ မိူၼ်ၸိူင်ႉဢၼ်ၶဝ် ဢၼ်ၵူၼ်းထဝ်ႈၼႆႉၼႃႇ ၵူႈၸုမ်းၸုမ်းဢႃႉၼႃႇ ၵူႈၸၢဝ်းၶိူဝ်း ဢၼ်ၵူၼ်းထဝ်ႈၼႆႉ မႃးယိပ်းပႅတ်ႈၵူၼ်းၼုမ်ႇဢႃႉ ၵူၼ်းၼုမ်ႇၼႆႉ တေႁဵတ်းသင်လႆႈတဵမ်ၸၢင်ႈၵမ်းၼႃႇ ယွၼ်ႉဝႃႈ ၵူၼ်းထဝ်ႈၼႆႉ မၼ်းမႃးယိပ်းပႅတ်ႈၵူၼ်းၼုမ်ႇယဝ်ႉၵေႃႈ ဢမ်ႇယွမ်းၽွမ်ႉၵၼ်ၼႃႇ ဢမ်ႇယွမ်းၽွမ်ႉၵၼ် ႁႃလွၵ်းလၢႆးၵႄႈၶႆ ႁႃလွၵ်းလၢႆးႁူမ်ႇလူမ်ႈမၼ်း ၵူၼ်းၼုမ်ႇႁဝ်း မိူၼ်ၸိူင်ႉဝႃႈ ပီၼႆႉႁဝ်းတေၼႃႈႁေႃတေႃႇႁိူၼ်းၵၼ်ၼႆ ယူႇၼႂ်းမိူင်းတႆးၼႆ ဝၢင်းၽႅၼ်ဢဝ် ဢၼႃႇၵၢတ်ႈၼႃႇ တေဝႆႉလုၵ်ႈဝႆႉလၢၼ်ၼႃႇ ဝၢင်းၽႅၼ်ဢဝ် ၵိူတ်ႇဝႃႈမီးလုၵ်ႈၸၢႆးသွင်ၵေႃႉ သွၼ်ႉၵၼ်ဢွၵ်ႇမႃးၼႆ သွၼ်ႉၵၼ်မႃးၼႆ မၼ်းၸင်ႇဝႃႈ မၢႆထိုင်ဝႃႈ ၵိူတ်ႇမႃးၽွမ်ႉၵၼ်ၵွၼ်ႇၼႃႇ ယၢၼ်ၵၼ် 3 ၶူပ်ႇၼႆ ယၢၼ်ၵၼ် 2 ၶူပ်ႇၼႆ ၵိူတ်ႇဢွၵ်ႇမႃးဢဝ်ဝႆႉ ဝႃႈ 7-8 ၶူပ်ႇဝႃႈ ဝႃႈယူႇဝၢၼ်ႈၼွၵ်ႈၼႆ ပိူၼ်ႈဝႃႈသႂ်ႇၸရၢင်းဢဝ်ၼႃႇ ဝႃႈ 7-8 ၶူပ်ႇၼႆ ပိူၼ်ႈဢဝ်ၵႂႃႇသွၼ်ၵၢၼ်သိုၵ်းဢႃႉ ပေႃးဝၢႆးသေ သင်လွင်းယဝ်ႉၵေႃႈ လူဝ်ႇထႃႈၵေႃႈ ႁဵတ်းသိုၵ်းဢႃႉၼႃႇ သွၼ်ၵၢၼ်သိုၵ်း သၢႆႉၵႂႃႇသၢႆႉ သၢႆႉၵႂႃႇသၢႆႉ ၼႂ်းၵႃႈမိုဝ်းပိူၼ်ႈဢႃႉ ၵမ်းၼႆႉ ပိူၼ်ႈၵေႃႈလၢင်ႉဢွၵ်ႇ ဢေႃႈ တေလႆႈ မိူၼ်ၸိူင်ႉပိူင်သိုၵ်းၼႆႉ မၼ်းတမ်းဝႆႉပိူင်တၢႆၶႃႈၼႃႇ မီးပုၼ်ႈၽွၼ်းႁဵတ်းၸွမ်းၶေႃႈၸီႉသင်ႇၵူၺ်းၼႃႇ ပေႃးဢမ်ႇၸႂ်ႈၶၢဝ်းယၢမ်းလၢတ်ႈ တေဢမ်ႇလႆႈလၢတ်ႈၼႃႇ ဢမ်ႇၸႂ်ႈပုၼ်ႈၽွၼ်းႁဵတ်း တေဢမ်ႇလႆႈႁဵတ်းၼႃႇ သိုၵ်းၼႆႉ ၵႄႈတၢၼ်ႇႁိုဝ်ၵေႃႈယဝ်ႉ တေဢမ်ႇလႆႈလၢတ်ႈၼႃႇ ႁူႉတၢၼ်ႇႁိုဝ်ၵေႃႈယဝ်ႉ တေဢမ်ႇလႆႈလၢတ်ႈ ယွၼ်ႉဝႃႈ မၼ်းၺႃး ဢၼ်ပဵၼ်ၽူႈမီးၸၼ်ႉမၼ်းၼၼ်ႉ တဵၵ်းဝႆႉၼႃႇ ပေႃးဢမ်ႇၸႂ်ႈၼႃႈတီႈႁဵတ်း ပေႃးၼႃႈတီႈၵေႃႈ ယၢပ်ႇၵိၼ်ဢႃႉၼႃႇ ၵူၼ်းႁူႉၵေႃႈ ဢမ်ႇၸၢင်ႈႁဵတ်းၼႃႇ ၵူၼ်းႁူႉၵေႃႈ ဢမ်ႇၸၢင်ႈလၢတ်ႈ ၵမ်းၼႆႉ ဢၼ်ယိပ်းႁဝ်းသမ်ႉႁူႉ ၵမ်းၼႆႉ ဢၼ်ယိပ်းႁဝ်းသမ်ႉႁူႉ ၶႅၼ်ၼႃႈလိၼ်ၵေႃႈ ဢၼ်ၼၼ်ႉ မိူဝ်ႈပႂ်ႉႁူၺ်ႈပိူၼ်ႈၼႃႇ ၼႆႉ မိူဝ်ႈပႂ်ႉလွႆၼႆႉ တမ်းဝၢင်းဝႆႉ ၶဝ်သမ်ႉႁဵတ်းသင်လႃႇၼႆ ဝၼ်းဝၼ်းၼႆႉ ၶဝ်ၵေႃႈၼင်ႈ ႁဵတ်းၼွၼ်းၼႆႉၼႃႇ ၵမ်းဝႃႈလူဝ်ႇၼမ်ႉၼဵင်ႈဝႃႈ ၵမ်းလူဝ်ႇၶဝ်ႈလီၽၵ်းဝၢၼ်ဝႃႈ ၵမ်းဝႃႈလူဝ်ႇၵႂႃႇတၢင်းၼၼ်ႉဝႃႈ လူဝ်ႇမႃးတၢင်းၼႆႉၼႆ မၢင်ၵေႃႉၵေႃႈ ၶဝ်ဝႃႈၼေႃႈ မၼ်းၵၢၼ်မိူင်းၼႆႉ ယူႇၼႂ်းထိူၼ်ႇၼႂ်းပႃႇ တင်းပီတင်းပီ ဢမ်ႇၶိုပ်ႈၼႃႈသင်သေမဵဝ်းၼႃႇ လုၵ်ႈၼွင်ႉတပႄးၵေႃႈ ဢမ်ႇပၼ်လွင်ႈထၢင်ႇႁၢင်ႈသင် ၵမ်းၼႆႉ ႁဵတ်းၼႆသေလႄႈ ဝႃႈ ၶိူဝ်းၵူၼ်းၼၼ်ႉၼႆႉ ပေႃးလႆႈၵႂႃႇယူႇၼႂ်းၵမ်မိုဝ်းသိုၵ်းၶဝ်ၼၼ်ႉ တႃႇလႆႈၶိုၼ်းထွႆမႃးၶိုၼ်းၼၼ်ႉၼႃႇ မိူဝ်ႈၵႂႃႇပဵၼ်ၸိူၵ်ႈတွၵ်ႇ ၽိူဝ်ႇမႃးဢွၵ်ႇ ၽိူဝ်ႇဢွၵ်ႇမႃးလႆႈပဵၼ်ႁူဝ်လဵၵ်းၵေႃႈ မၼ်းၸင်ႇဢွၵ်ႇမႃးၼႃႇ တႄႇဝႃႈ ၵႃႈပၢၼ်ၼႆႉ သင်ၸိူဝ်ႉဝႃႈ ပေႃးဢၼ်ႁဵတ်းသိုၵ်းတႆးၼႆႉ သိုၵ်းတႆးၵေႃႈမီးၸုမ်းလဵဝ်ၼႃႇ၊ ပေႃးဢၼ်ႁဵတ်းသိုၵ်းပလွင်ၼႆႉ ပလွင်ၶဝ်ၵေႃႈ ဢမ်ႇၸႂ်ႈဝႃႈတႃႇႁဵတ်းတႃႇပလွင်ၵူၺ်းၼႃႇ၊ တႃႇတေၵႅတ်ႇၶႄမိူင်းႁဝ်းၼႆႉ ၵူႈၸၢဝ်းၶိူဝ်းၼႆႉ ပေႃးမီးယိူင်းဢၢၼ်းဢၼ်ၼၼ်ႉတႄႉ တႃႇတေဢမ်ႇပေႉသိုၵ်းမၢၼ်ႈတႄႉ ဢမ်ႇမီး မိူၼ်ၸိူင်ႉၶႃႈဝႃႈၼႃႇ။ မိူၼ်ၸိူင်ႉၼင်ႇ ၵႂႃႇႁဵတ်းသိုၵ်းဝႃႉ ၵႂႃႇႁဵတ်းသိုၵ်းဝႃႉၼမ်ၼမ်ဢႃႉ မၼ်း ဢၼ်ၵတ်းယဵၼ်မၼ်းပဵၼ်ၽႂ်၊ ဢၼ်ၵတ်းယဵၼ်မၼ်းပဵၼ်ၽူႈၼမ်းသိုၵ်းဝႃႉ။ ၵူၺ်းၵႃႈ လုၵ်ႈၵူၼ်းမိူင်းလႆႈၵိူတ်ႇမႃးၸိူင်ႉၼၼ်တႄႉ ဢၼ်ၶဝ်ပႆႇၵိူတ်ႇၵေႃႈလီ မၢင်ၵေႃႉတိုၵ်ႉမီးၼႂ်းတွင်ႉၵေႃႈလီ သင်ဝႃႈဝၼ်းၼိုင်ႈၶဝ်ၵိူတ်ႇမႃးၼႆႉ ဢႃႇယု 8 ၶူပ်ႇၼႆႉ တေလႆႈႁဵတ်းသိုၵ်းဢႃႉၼႃႇ။ ၵေႃႈၼႆ ပေႃးဝႃႈ ၶဝ်ႁဵတ်းသိုၵ်းဝႆႉၼမ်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 ၼႆ ၵွၼ်ႇၶဝ်တေပေႉလႆႈတၢင်းၵၢၼ်မိူင်းၼႆႉ ၶဝ်တေလႆႈတေႃႇသူႈၵႂႃႇထႅင်ႈ 50 ပီတၢင်းၼႃႈပုၼ်ႉၼႃႇ တႃႇတေလႆႈပေႉၵၢၼ်မိူင်းပိူၼ်ႈၼႆႉ။ မိူဝ်ႈလဵဝ်ၼႆႉ ၶဝ်ပေႉပုၼ်ႈၼႂ်းၵၢၼ်သိုၵ်းၼႆႉၼေႃႈ ယွၼ်ႉဝႃႈၶဝ် ၵူႈၸုမ်းလၢႆလၢႆၸုမ်းၼႆႉ တိုၵ်းဢႃႉ ၶဝ်လႆႈၶဝ်တိုၵ်း ၶဝ်သၢင်ႈႁႅင်း ၵဵပ်းသိုၵ်းဝႆႉ ၵဵပ်းသိုၵ်းဝႆႉ ႁႃငိုၼ်းႁႃၶဝ်ႈႁႃၼမ်ႉဝႆႉ ႁၢင်ႈႁႅၼ်းပႂ်ႉတိၵ်းတိၵ်း ဢဝ်ပုတ်ႈၵၼ်တိၵ်းတိၵ်းၼႃႇ ဢဝ်ၵဵပ်းမႃး ၵဵပ်းမႃး ၵဵပ်းမႃး သႂ်ႇဝႆႉတိၵ်း တႃႇတေလႆႈပေႃးၼႃႇ မီးသိုၵ်းဝႃႉၼႆႉ ႁႂ်ႈလႆႈပေႃး မီးၼႃႇ မၼ်းၶႅၼ်ႇၵၼ် ပေႃးဝႃႈပီၵႂႃႇ 2-3 ပီဢႃႉၼႆႉ ပီၵေႃႈ တေၶိုၼ်းမႃးႁဵတ်းၵၢၼ်လဵင်ႉပေႃႈလဵင်ႉမႄႈႁေ ၶိုၼ်းမႃးလဵင်ႉၼႃႈႁိူၼ်းတႃယေးႁေ ၼွင်ႉၶိုၼ်းၵႂႃႇပုၼ်ႈၶိုၼ်း 3 ပီ မိူဝ်ႈ 3 ပီ ၼွင်ႉၶႂ်ႈမႃးၼႆ ပီၶိုၼ်းၵႂႃႇထႅင်ႈ ႁဵတ်းၼႆလႄႈ ဝႃႈၶဝ်ၼႆႉ ပၼ်ႇပုတ်ႈၼႆလႄႈ ၵၢၼ်သိုၵ်းၶဝ်ၼၼ်ႉ ဢမ်ႇၸၢင်ႈပေႃးပွၵ်ႈၼႃႇ တေႃႇပေႃးထဝ်ႈ ပေႃးတၢႆပႅတ်ႈဢႃႉ ၵမ်းၼႆႉ ပေႃးဝႃႈ မၼ်းမီးလုၵ်ႈၼႆၵေႃႈ ပေႃးပွင်ထဝ်ႈဢဝ်ၼႆ လုၵ်ႈတေမႃးပုတ်ႈဢဝ်ၵမ်းၼၼ်ႉၼႃႇ လုၵ်ႈၼႆႉ 8 ၶူပ်ႇၼႆႉ ပိူၼ်ႈမႃးဢဝ်ၼႃႇ 8 ၶူပ်ႇ 9 ၶူပ်ႇ 10 ၶူပ်ႇၼႆႉ ပိူၼ်ႈဢဝ်ၵႂႃႇသွၼ်ၵၢၼ်သိုၵ်းဝႆႉတီႈၼႆႈ ဝႃႉၶဝ်ၼႆႉၵေႃႈ လဵၵ်ႉၵေႃႈလွၵ်ႈ တႄႇမွၵ်ႈတေႃႇၵေႃႈတေႃႇ သွၼ်ၵၢၼ်သိုၵ်းမူတ်းဢႃႉ ၶဝ်ဝႃႈ ဢၢၼ်းလႆႈဝၢၼ်ႈလႆႈမိူင်း ဢၢၼ်းၵႅတ်ႇၶႄဝၢၼ်ႈမိူင်းဝႃႉၼႆ ၶဝ်ၵေႃႈယိူင်းဢၢၼ်းၼႃႇ။ ၼႃႇ ဢမ်ႇၸႂ်ႈႁႂ်ႈတေႃႇသူႈပိူၼ်ႈၼႃႇ။ ပိူၼ်ႈလႆႈၵႃႈပၢၼ်မိူဝ်ႈလဵဝ်ၼႆႉ ၵူၼ်းပိူၼ်ႈၵိူတ်ႇမႃး လူဝ်ႇမီးပိင်ႇၺႃႇၼႃႇ။ ပိင်ႇၺႃႇဝႃႈၼၼ်ႉ မၢႆထိုင်ၼမ်ႉၵတ်ႉဢႃႈ ၵႂၢမ်းတႆးႁဝ်းၼႆႉၼႃႇ။ ပိင်ႇၺႃႇဝႃႈၼၼ်ႉ ပဵၼ်ၼမ်ႉၵတ်ႉႁဝ်းဢႃႈၼႃႇ။ မၢင်ၵေႃႉၼႆႉၵေႃႈ ႁဵၼ်းဢဝ်မႃး ၵဝ်ႈတၢၼ်း 10 တၢၼ်းဢႃႈ ပိင်ႇၺႃႇမၼ်းဢႃႈ မၼ်းၼမ်ႉၵတ်ႉမၼ်းၼၼ်ႉလႄႈ ၵူၺ်းၵႃႈ မၼ်းမီးၼမ်ႉၵတ်ႉသင်ၼႃႇ။ ပိူဝ်ႈမႃးမိူင်းပိူၼ်ႈၼႃႇ ၼၼ်ႉၵေႃႈ ယူႇမိူင်းႁဝ်း ပိူဝ်ႈယူႇမိူင်းႁဝ်း ပိူဝ်ႈၵႅၼ်ႇၵေႃႈ ၵႂႃႇႁဵတ်းလုၵ်ႈၼွင်ႉတပႄးသိုၵ်းမၢၼ်ႈႁေ ယူႇၼႂ်းလုမ်းၼႂ်းၸႂ်ႁေၼႃႇ ႁဵတ်းၵၢၼ်ၼႂ်းလုမ်းၼႂ်းယုင်ႈႁေ ၸင်ႇပူၵ်းပွင်သင် ၵိုၵ်းၶိူဝ်းတႄႉတႄႉဢေႃႈ ၸွမ်းၵႂၢမ်းသင်ႇမၢၼ်ႈၼႃႇ။ ပိူဝ်ႈမႃးမိူင်းထႆးၼႆႉ ယဝ်ႉၸၼ်ႉၸွမ် ၸၼ်ႉၵဝ်ႈ ၸၼ်ႉ 10 ၸၼ်ႉၸွမ်မႃးၼႆႉ မႃးမိူင်းထႆးၼႆႉၵေႃႈ မၼ်းမႃးယဝ်ႉႁူင်းလိုဝ်ႈသဝ်းႁေၼေႃႈ ယဝ်ႉၼႂ်းသႅင်ၼႂ်းလၢၼ်ႉႁေ ယဝ်ႉပဵၼ်လုၵ်ႈၼွင်ႉလုၵ်ႈၸၢင်းမႃးၼႆႉ ၸိူင်ႉၼႆၵေႃႈ မၼ်းမီးၼမ်တႄႉတႄႉၶႃႈ။ ဝႃႈ ၼမ်ႉၵတ်ႉၵူၼ်းႁဝ်းၼႆႉ ၼမ်ႉၵတ်ႉၵူၼ်းမိူင်းႁဝ်းၼႆႉ မၼ်းလူဝ်ႇမီးသင်ႁိုဝ်လႃႇၼႆ မၼ်းလူဝ်ႇမေႃၶူင်သၢင်ႈႁဵတ်းသၢင်ႈမႃးၼႃႇ။ ႁဝ်းမေႃၶူင်သၢင်ႈႁဵတ်းသၢင်ႈသေဢၼ်ၼႆႉ မၼ်းၸၢင်ႈပူၵ်းပွင် ၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်း ၽႅၼ်ႇလိၼ်ႁဝ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ၵူၼ်းမိူင်းႁဝ်းၶႃႈၼႆႉၼႆႉ တႃႇဝႃႈႁႂ်ႈၵူၼ်းမိူင်းႁဝ်း မီးတၢင်းႁူႉ တၢင်းလၵ်းလႅမ်ၼႆႉ မၼ်းယၢပ်ႇတႄႉတႄႉဢႃႈ။ ယွၼ်ႉပိူဝ်ႈ ၵူၼ်းမီးပိင်ႇၺႃႇႁဝ်းၼႆႉ မႃးမွမ်းမဝ်းပၼ်ၵူၼ်းမိူင်းႁဝ်း ဢမ်ႇႁူႉသင်ဢႃႈၼႃႇ။ တေလႆႈႁဵတ်းၼႆၵေႃႈ တေလႆႈလူႇဝႆႈဝႆႈမဵဝ်းလဵဝ်ၵေႃႈ တေလႆႈၶတ်းၸႂ်ၼႆၼႆ ဝႃႈပေႃးလူႇပေႃးတၢၼ်းဢဝ်ၵေႃႈ မၢၵ်ႈမီးလီၵေႃႈ မၢၵ်ႈမီးလီပဵၼ်ဢဝ်ၵေႃႈၼႆ ဢဝ်ၼႆႉမႃးသႂ်ႇပၼ်ၶဝ် ၶဝ်ၵေႃႈမုင်ႈမွင်းသင်ဢႃႈၼႃႇ။ ပိူဝ်ႈၶဝ်ၵေႃႈႁဵတ်းသူၼ်ထူၼ်ၼႃႈၶဝ်ၶဵမ် မၢၵ်ႈၶႅမ်ႉမိူၼ်ပိူၼ်ႈၵေႃႈ ၵုသူဝ်ႇၵေႃႈၼႆႉ ဢမ်ႇလီဢိူဝ်ႈၼႃႇ။ ၽီမႃးယႃႉမႃးၵဝ်း လူဝ်ႇၵႂႃႇတႄႉတဵၼ်းၵျူဝ်ႇ လူဝ်ႇၵႂႃႇတႄႉတဵၼ်းလၢပ်ႈဢိူဝ်ႈၼႆ ဢဝ်ဢၼ်ၼႆႉမႃးပူၵ်းပၼ်ႁႅင်းၸႂ်ၵေႃႈ တေႁဵတ်းႁိုဝ်ၵဵၼ်ႇမၼ်းၼၼ်ႉၸႂ်ႈ။ တႄႉတႄႉမၼ်းၼႆႉ တီႈၵၢၼ်ႁဝ်းဢမ်ႇၶိုၼ်ႈယႂ်ႇၼႃႇ ငိုၼ်းလၢႆးလႆႈႁဝ်းဢမ်ႇသုင်မၼ်းၼႃႇ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈၵူၼ်း ဢၼ်ဝႃႈႁဵတ်းၵၢၼ်မိူင်းၼႃႇ မၼ်းႁဵတ်းၵၢၼ်မိူင်း မၼ်းႁဵတ်းၵိၼ်ၵၢၼ်မိူင်း ဢၼ်ၵႂႃႇႁဵတ်းၵၢၼ်မိူင်း 50 ပီ 60 ပီၼႆႉ ၶဝ်ႈယင်းဢမ်ႇပေႃးၵိၼ်ၶႃႈၼႃႇ။ ယင်းလႆႈၶၢဝ်းဝႃႈၼၼ်ၼႃႇ တီႈၶဝ်ႈဢမ်ႇပေႃးၵိၼ်ၼၼ်ႉ မၼ်းၸႂ်ႈသင်ၵေႃႈ မၼ်းလူဝ်ႇၵႂႃႇယွၼ်းၵူၼ်းတင်းၼမ်မႃး ယွၼ်းၵူၼ်းၼၼ်ႉၵူၼ်းသူၼ်မႃး မႃးလဵင်ႉလုၵ်ႈၼွင်ႉတပႄးမၼ်းၼႃႇ ႁဵတ်းဢၼ်လီလီဢႃႈၼႃႇ။ ၵမ်းၼႆႉ ပေႃးဝႃႈၽူႈၶဵၼ်မႃးၼႆ ပေႃးဝႃႈၸုမ်းၼႆႉၵႂႃႇတိုၵ်းၼႆ ပႂ်ႉတူၺ်းမိူဝ်ႈၸုမ်းၼၼ်ႉလႅပ်ႈလူမ်ႉၵွၼ်ႇၼႃႇ။ ၵမ်းၼႆႉ ပေႃးထိုင်ၸုမ်းၼၼ်ႉလူမ်ႉလူင်းၵႂႃႇ ဢူၼ်ႈလူင်းၵႂႃႇၼႆ ၽူႈၶဵၼ်ၵိုတ်းၵႂႃႇ တေမႃးၶိုၼ်းတိုၵ်းမၼ်းၼႃႇ။ ၵမ်းၼႆႉ ပေႃးၶိုၼ်းတိုၵ်းမၼ်းၼႃႇ မၼ်းၵေႃႈႁပ်ႉမိုဝ်းတိုၵ်း တိုၵ်း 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 ဢဝ်ႁႅင်းမၼ်းဢူၼ်ႈဢဝ် ၶိုၼ်းဢုပ်ႇၼႃႇ။ ၵမ်းၼႆႉ ပေႃးၶိုၼ်းဢုပ်ႇဢဝ်ၼႆ တၢင်းပုၼ်ႉၵေႃႈၶိုၼ်းမီးႁႅင်း သိုၵ်းမၢၼ်ႈၶိုၼ်းဢဝ်ႁႅင်းၵႂႃႇမၢင်ထႅင်ႈတၢင်းပုၼ်ႉ ဢမ်ႇယႂ်ႇပေႃး ၵၢၼ်မိူင်းၶဝ်ဢမ်ႇယႂ်ႇပေႃး ယွၼ်ႉဝႃႈ မၼ်းဢမ်ႇလႆႈလုၵ်ႉတီႈလဵဝ်ၵၼ် ပဝ်ႉမၢႆယိူင်းဢၢၼ်းဢၼ်လဵဝ်ႁႂ်ႈတေႃႇသူႈၼႃႇ။ မိူၼ်ၸိူင်ႉႁဝ်းၶႃႈမႃးတူၺ်း ပဢူဝ်းၵေႃႈပႆႇပွင်ႇၸႂ်ၵၢၼ်မိူင်း ပလွင်ၵေႃႈပႆႇပွင်ႇၸႂ်ၵၢၼ်မိူင်း တႆးၵေႃႈပႆႇပွင်ႇၸႂ်ၵၢၼ်မိူင်း ဢၼ်ႁဵတ်းၵၢၼ်မိူင်းၼႆႉၵေႃႈ ႁဝ်းၶႃႈၶႂ်ႈဝႃႈၼႃႇ ၼႃႇ ဢၼ်ၶဝ်ႁဵတ်းၵၢၼ်မိူင်းဢၼ်ၼႆႉ ၶဝ်ပွင်ႇၸႂ်ၵၢၼ်မိူင်း သမ်ႉႁဵတ်းၵၢၼ်မိူင်းၼႆႉ မၼ်းပေႉၽူႈၶဵၼ်လႆႈ။ ၵၢၼ်မိူင်းဝႃႈၼႆႉ ႁဝ်းယိူင်းဢၢၼ်းဢဝ်မိူင်းၵဝ်မိူင်းမႂ်ႇ ၶိူဝ်းၵဝ်ၶိူဝ်းမႂ်ႇ မိူၼ်ၸိူင်ႉ တႆးလႅင်ႁဝ်းၵေႃႈ ယွၼ်းၸႄႈမိူင်းၼႂ်းမိူင်းၶၢင် ၼေႃႈ၊ ပဢူဝ်းၵေႃႈ ယွၼ်းၸႄႈမိူင်းၼႂ်းမိူင်းတႆး၊ ပလွင်ၵေႃႈ ယွၼ်းၸႄႈမိူင်းၼႂ်းမိူင်းတႆး၊ ဝႃႉၵေႃႈ ယွၼ်းၸႄႈမိူင်းၼႂ်းမိူင်းတႆး၊ ၵူဝ်းၵၢင်ႉၵေႃႈ ယွၼ်းၸႄႈမိူင်းၼႂ်းမိူင်းတႆး၊ ထၼုၵေႃႈ ယွၼ်းၸႄႈမိူင်းၼႂ်းမိူင်းတႆး၊ ၵမ်းၼႆႉ လႃးႁူႇၵေႃႈ ယွၼ်းၸႄႈမိူင်းၼႂ်းမိူင်းတႆး ၼႃႇ။ ၵမ်းၼႆႉ တႆးၵေႃႈ ယွၼ်းၼႃႈတီႈၵဝ်ၼႃႈတီႈမႂ်းၶိမ်ၵၼ်။ ထၢမ်ဝႃႈၸိူင်ႉၼႆ ပေႃးႁူႉၵၢၼ်မိူင်း ၸွင်ႇႁဝ်းတေႁဵတ်းၸိူင်ႉၼႆ ဢမ်ႇႁဵတ်း။ တႄႉတႄႉမၼ်းၼႆႉ ႁဝ်းလႆႈမိူင်းတႆးၵႂႃႇ မဵဝ်းဢိတ်းမဵဝ်းဢွတ်းၼႆႉ မၼ်းတေႁိုဝ်ယိုင်ႈယႂ်ႇလႆႈ။ ပေႃးႁဝ်းလႆႈယၢၼ်ႇၵုင်ႇ ၼေႇပျီႇတေႃႇ မိူင်းလူင်ၼၼ်ႉ မႃးပဵၼ်ၶွင်ႁဝ်းၵူႈၶိူဝ်းၶိူဝ်းၼႆႉ ႁဝ်းၶဵင်ႇတႃႉမိူင်းလႂ်ၵေႃႈလႆႈၼႃႇ။ ပေႃးႁဝ်းပူတ်းပႅတ်ႈလႆႈသိုၵ်းမၢၼ်ႈယဝ်ႉၼႆ ဢဝ်ပဢူဝ်းၶိုၼ်ႈမႃးၵေႃႈလႆႈ။ ပေႃးဝႃႈပဢူဝ်းၼႆႉ မေႃပူၵ်းပွင် မေႃတူၺ်းထိုင် မေႃၵႅတ်ႇၶႄ ၼႂ်းၵၢၼ်သိုၵ်းၼႆႉ မၼ်းၵႅၼ်ႇၶႅင်ၼႆ မိူင်းႁူမ်ႈတုမ်တူဝ်ႁဝ်းၼႆႉ ယုၵ်ႉၸၼ်ႉပဵင်းမိူင်းထႆးၵမ်းလဵဝ်ၵေႃႈလႆႈၼႃႇ။ ယုၵ်ႉၸၼ်ႉႁႂ်ႈမၼ်းၶိုတ်းသိင်ႇၵပူဝ်ႇမၼ်းၵေႃႈလႆႈ။ သိင်ႇၵပူဝ်ႇၼႆႉ မီးသင် မီးပၢင်လၢႆႇၵူၺ်း တီႈႁဵတ်းႁႆႈႁဵတ်းၼႃးၶဝ် ယင်းမီးၵၼ်ၼေႃႈ သိင်ႇၵပူဝ်ႇၼႆႉ။ ၵူၺ်းၵႃႈ ဢွၵ်းဢေႃၽူႈၼမ်းၶဝ်ၼႆႉ ၵႅၼ်ႇၼႃႇၼႃႇ။ ဢဝ်ၶႄႇမႃးႁဵတ်းၵူၼ်းၶဝ်ၼႃႇ။ ၵူၼ်းသင်ၵေႃႈယဝ်ႉ ပေႃးယူႇၼႂ်းမိူင်းၶဝ် ပေႃးၶႂ်ႈလႆႈဝႆႈသိင်ႇၵပူဝ်ႇၼႃႇ ပေႃးယူႇၵႂႃႇမွၵ်ႈ 10 ပီ 20 ပီ ၶဝ်ပၼ်လႆႈ တွၼ်ႈၼႃႇႁႃႉ။ ယွၼ်ႉပိူဝ်ႈမိူင်းၶဝ်ၵတ်းယဵၼ်ဢႃႈ ၽႂ်ၵေႃႈၶႂ်ႈပဵၼ်ၵူၼ်းမိူင်းၶဝ်ဢႃႈၼႃႇ။ သင်ပဵၼ်လႆႈ ႁဝ်းၸင်ႇၶႂ်ႈၵႂႃႇမိူင်းသိင်ႇၵပူဝ်ႇၼႆႉ ၶႂ်ႈၵႂႃႇႁဵတ်း ၶႂ်ႈပဵၼ်ၵူၼ်းသိင်ႇၵပူဝ်ႇၵွၼ်ႇၼႃႇ ၼႃႇ။ ယွၼ်ႉပိူဝ်ႈၼႆ မိူင်းႁဝ်းၼႆႉ ႁဝ်းပဵၼ်ၵူၼ်းတႆး ႁဝ်းဢမ်ႇၸၢင်ႈလႅၵ်ႈလၢႆႈဢဝ် ႁဝ်းလႆႈ ပေႃးဢမ်ႇတၢႆပႆလႆႈ မၼ်းတိုၵ်ႉပဵၼ်တႆးလႆႈၵူၺ်းဝႃႈ မၼ်းဢမ်ႇၸၢင်ႈလႅၵ်ႈလၢႆႈဢႃႈ။ ပေႃးႁဝ်းၶႂ်ႈလႆႈဝႆႈထႆးၵေႃႈ ႁဝ်းလူဝ်ႇတၢႆၶိုၼ်းၵိူတ်ႇၼၼ်ႉၸိုင်ၶႃႈဝႃႈ။ ၼေႃႈဝႃႈ ပေႃးဝႃႈႁဝ်းၶႃႈ ၶႂ်ႈပေႉသိုၵ်းမၢၼ်ႈၼႆ ၼမ်ႉၸႂ်ဢၼ်ဝႃႈ တႃႇၶိူဝ်းဢဝ်ၶိူဝ်းမႂ်းၼၼ်ႉ ပေႃးႁဝ်းၶႂ်ႈပူၵ်းပွင်ၶိူဝ်းႁဝ်းတႄႉတႄႉၼၼ်ႉ ႁဝ်းတိုၼ်းတေလႆႈလႅၵ်ႈလၢႆႈပၵ်းပိူင်လၵ်းမိူင်းၼႆႉႁႂ်ႈလႆႈ။ ပၵ်းပိူင်လၵ်းမိူင်းဢၼ်တူၺ်း ဢၼ်ႁူမ်ႇငမ်းႁဝ်းၼႆႉ ႁဝ်းလူဝ်ႇသိၵ်ႇပႅတ်ႈ ယႃႉပႅတ်ႈ ဢၼ်ႁူမ်ႇငမ်းႁဝ်းလႄႈ ဢၼ်ပူၵ်းပွင်ပၼ်ႁဝ်းၼႆႉၼႃႇ။ ပၵ်းပိူင်လၵ်းမိူင်း 2008 ၼႆႉ မၼ်းႁဵတ်းမႃးတႃႇၽႂ်ၶႃႈ၊ ႁဵတ်းမႃးတႃႇၵူၼ်းသိုၵ်းမၢၼ်ႈၼႆၼႃႇ၊ ဢမ်ႇၸႂ်ႈဝႃႈႁဵတ်းတႃႇၵူၼ်းမိူင်းမၢၼ်ႈ၊ ႁဵတ်းတႃႇၵူၼ်းသိုၵ်းမၢၼ်ႈၼႆ။ ပေႃးဝႃႈႁဝ်းၵူၼ်းသိုၵ်းမၢၼ်ႈတၢႆၼႆ တၢင်းၽိတ်းၼႆႉယႂ်ႇၼႃႇ။ ပေႃးမၢၼ်ႈဢဝ်ၵူၼ်းမိူင်းႁဝ်းတၢႆၼႆ ႁႆႈၵႂႃႇပဵၼ်ဝၢၼ်ႈၵေႃႈ ဢမ်ႇပဵၼ်သင် မႅင်ႈႁဝ်းမၼ်းလႆႈ။ တႄႇဝႃႈႁဝ်း ဢၼ်မႃးႁဵတ်းႁၢႆႉတေႃႇၵူၼ်းႁဝ်းၵူႈၶိူဝ်းၶိူဝ်းၼႆႉ မၼ်းပဵၼ်ပၵ်းပိူင်လၵ်းမိူင်းတူဝ်ၼႆႉ။ ၵူၼ်းယိပ်းပၵ်းပိူင်လၵ်းမိူင်းတူဝ်ၼၼ်ႉၼႆႉ ပဵၼ်ၽႂ်လႃႇ ပဵၼ်သိုၵ်းမၢၼ်ႈဢႃႈ။ ၵူၺ်းၵႃႈ ႁဝ်းလူဝ်ႇၵႂႃႇမၢင်ၼၼ်ႉ ႁဝ်းလူဝ်ႇၵႂႃႇမၢင်သိုၵ်းမၢၼ်ႈ။ သမ်ႉဝႃႈ ဢၼ်ထႅမ်တီႈႁဝ်းတေဢဝ်ၶၢဝ်းယၢမ်းႁဝ်းၼႆႉ ႁဝ်းဝႃႈ ၶႂ်ႈလႆႈမိူင်းဢၼ်မိူင်းဢိတ်း မိူင်းဢၼ်မိူင်းဢိတ်း တေၵႂႃႇၶႂ်ႈလႆႈသင်ၼႃႇ။ ႁဝ်းၶႂ်ႈလႆႈမိူင်းႁူမ်ႈတုမ်ၼႆႉ ပူတ်းပွႆႇတႂ်ႈမိုဝ်းမၢၼ်ႈ တႂ်ႈမိုဝ်းသိုၵ်းမၢၼ်ႈၼႃႇ။ ဢဝ်မိူင်းႁူမ်ႈတုမ်တင်းသဵင်ႈၼႆႉ ပူတ်းပွႆႇမႃးတႂ်ႈမိုဝ်းသိုၵ်းမၢၼ်ႈၼႃႇ။ ၵမ်းၼႆႉ ၵူၼ်းမိူင်းတႆးၼႃႇ ၵူၼ်းမိူင်းၶၢင်မိူင်းၶျၢင်းၼႆႉ ၶဝ်မႃးႁူမ်ႈၵၼ်ၵူႈၸၢဝ်းၶိူဝ်း ၵေႃႇတင်ႈဝၢၼ်ႈမိူင်းႁဝ်းၶိုၼ်ႈမႃးမႂ်ႇၼႃႇ။ ပေႃးႁဵတ်းၼၼ်လႆႈ ၵူႈၶိူဝ်းၶိူဝ်းၼႃႇ တေလႆႈယူႇလီၵတ်းယဵၼ်ဢႃႈ။ ႁဝ်းဢမ်ႇမီးလူး သိုၵ်းၵူၼ်းထိူၼ်ႇၼႆႉ။ ဝၼ်းမိူဝ်ႈၼႆႉၼႆႉ ပဢူဝ်းၵေႃႈ မီးသိုၵ်းၵူၼ်းထိူၼ်ႇၼႆလူး၊ ပလွင်ၵေႃႈ မီးသိုၵ်းၵူၼ်းထိူၼ်ႇၼႆလူး၊ တႆးၵေႃႈ မီးသိုၵ်းၵူၼ်းထိူၼ်ႇၼႆၼႃႇ၊ ဝႃႉၵေႃႈ မီးသိုၵ်းၵူၼ်းထိူၼ်ႇၼႆလူး။ မီးမိူင်းလႂ်မၵ်းမၼ်ႈပၼ်ႁဝ်းၼႃႇ ဝႃႈပဵၼ်သိုၵ်းလူင်ပွင်ၸိုင်ႈဢိူဝ်ႈၼႆ မီးငိုၼ်းလိူၼ်ၵိၼ် လုၵ်ႈၼွင်ႉတပႄးႁဝ်းၼႆ မီးမိူင်းလႂ်မၵ်းမၼ်ႈပၼ်ႁဝ်းၶႃႈၼႃႇ။ ပိူၼ်ႈၵူၺ်းဢဝ်ႁဝ်းပဵၼ်ၶိူင်ႈမိုဝ်းၵူၺ်း၊ ပိူၼ်ႈၵူၺ်းဢဝ်ႁဝ်းပဵၼ်ၶိူင်ႈမိုဝ်းၵူၺ်း။ တွၼ်ႈတႃႇသင် ပိူၼ်ႈတွၼ်ႈတႃႇတေမႃးၶုတ်းၶမ်းၼႂ်းမိူင်းႁဝ်း၊ တႃႇတေမႃးတတ်းမႆႉမိူင်းႁဝ်း၊ တႃႇတေၶုတ်းထၢၼ်ႇႁိၼ်ၼႂ်းမိူင်းႁဝ်း၊ တႃႇတေဢဝ်ၶူဝ်းၶွင်တႂ်ႈလိၼ်ၼႂ်းမိူင်းႁဝ်းၼႆႉ ပိူၼ်ႈပၼ်ၽူႈၼမ်းႁဝ်းလႆႈၵိၼ်လႆႈၼုင်ႈၼႃႇ။ ၵမ်းၼႆႉ ၽူႈၼမ်းႁဝ်းၵေႃႈ လႆႈၵိၼ်လႆႈၼုင်ႈ မီးၵွင်ႈမီးၵၢင်ႇ ဢဝ်မႃးၺွပ်းၵူၼ်းမိူင်း ၵႂႃႇပႂ်ႉယၢမ်းပၼ်မၼ်း ၶူမ်ႇလူမ်ႈပၼ်မၼ်း ၵႃႉၶၢႆႁႃငိုၼ်းမႃးပၼ်မၼ်း။ ၵမ်းၼႆႉ ဢၼ်ႁဝ်းၸုၼ်ႉလုၵ်ႈၸုၼ်ႉလၢင်းႁဝ်းၵႂႃႇၼၼ်ႉ ႁဝ်းၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ ႁဝ်းၸုၼ်ႉလုၵ်ႈၸုၼ်ႉလၢင်းႁဝ်းၵႂႃႇၼႆႉ ၵႂႃႇယူႇ 10 ပီ 20 ပီ မီးဢၼ်လီတႃႇႁဝ်းၼႃႇ။ ၵမ်းလိုၼ်းမႃး ၸိူဝ်းၵႂႃႇႁဵတ်းသိုၵ်းၸိူဝ်းၼၼ်ႉၼႃႇ ၵမ်းလိုၼ်းမႃးၼႆႉ ႁိူၼ်းၶဝ်ၵေႃႈမီးယူႇဢႃႈ ၵူႇၶဝ်ၵေႃႈမီးၼွၼ်းဢႃႈ။ ၵမ်းလိုၼ်းမႃး ၶဝ်ႁဵတ်းသိုၵ်းၸိူဝ်းၼၼ်ႉ မိူဝ်ႈၶဝ်ပႆႇၵႂႃႇလႆႈ ႁႆႈၵေႃႈမီး ၼႃးၵေႃႈမီး သူၼ်ၵေႃႈမီး ပေႃႈမႄႈၵေႃႈ တိုၵ်ႉၼုမ်ႇတိုၵ်ႉၵမ်ဢႃႈ။ ၽိူဝ်ႇၶဝ်ၵႂႃႇမႃးလႆႈ ပေႃႈမႄႈၶဝ်ၵေႃႈထဝ်ႈ ႁႆႈၼႃးၶဝ် ၶဝ်ၵေႃႈမီးဢႃႈ ပေႃႈမႄႈၶဝ်ပၢႆႈၼႃႇ မၼ်းတၼ်းၼိုင်ဢႃႈ ၵုမ်ႇလႆႈထုၵ်ႇ ၵမ်းၽိူဝ်ႇလုမ်းၵႂႃႇႁဵတ်းသိုၵ်းဢႃႈ ၵမ်းၸုမ်းၼႆႉမႃးၵေႃႈၵဵပ်း ၸုမ်းၼႆႉမႃးၵေႃႈၵဵပ်း လုၵ်ႈမၼ်းၵေႃႈယူႇၼႂ်းသိုၵ်းၵေႃႈ ၸွႆႈပၼ်ၵူႈလိူၼ် ၵူႈလိူၼ် ၵူႈလိူၼ် ဢမ်ႇတၼ်းၼိုင် ၶၢႆဢႃႈၼႃးႁႃႉ ၶၢႆဢႃႈသူၼ်ႁႃႉ ၶၢႆဢႃႈႁိူၼ်းႁႃႉ ၶၢႆပႅတ်ႈဝူဝ်းၵႂၢႆးပႅတ်ႈတင်းၽုင် ၵႂႃႇႁဵတ်းသိုၵ်းဢၢႆႈပွၵ်ႈမႃး မီးသၢႆမဵဝ်းၵေႃႈမႃးၼႃႇ။ တူၺ်းၶႃႈ ၶႃႈမႃးတူၺ်းၼႆႉ ၵေႃႉဢၼ်ၵႂႃႇႁဵတ်းသိုၵ်းဢၢႆႈၶိုၼ်းပွၵ်ႈမႃးၼႆႉ ၵမ်ႈၼမ်လႆႈပၢႆႈမႃးယူႇမိူင်းထႆးဢႃႈ ၵႂႃႇယူႇမိူင်းၶႄႇၵမ်ႈၼမ်ဢႃႈ မၼ်းမိူဝ်းယူႇလႄႈ ယွၼ်ႉမိူဝ်ႈႁင် ပေႃးဢၼ်ယၢမ်ႈယူႇဝႆႉၼႂ်းၶူဝ်းၶဵဝ် မၼ်းၵေႃႈဢမ်ႇၶႂ်ႈမိူဝ်းၶိုၼ်းဢႃႈ။ ပေႃးမိူဝ်းမၼ်းတေလႆႈႁဵတ်းသိုၵ်းထႅင်ႈၵမ်းဢႃႈ။ ယွၼ်ႉပိူဝ်ႈသင် မိူဝ်ႈမၼ်းၵႂႃႇၼွင်ႉမၼ်းပႆႇယႂ်ႇၼႃႇ ၼႃႇ။ ပေႃးမၼ်းၵႂႃႇၼွင်ႉယႂ်ႇၵမ်းၼႆႉ ပိူၼ်ႈၶႂ်ႈလႆႈပွၼ်ႈၶိုၼ်းပွၵ်ႈမႃးၼႆ ပိူၼ်ႈၶိုၼ်းမႃးဢဝ်ၼွင်ႉၵႂႃႇၼႃႇ။ ၵမ်းလိုၼ်းမႃးမၼ်းလႆႈယူႇႁိူၼ်းဢႃႈ။ ပေႃးဝႃႈမၼ်း ပေႃးတူၵ်းၼႃႈႁိူၼ်းမႃး ပိူၼ်ႈပၢႆႈပေႃးၼႆၸိုင် တေလႆႈပၢႆႈပႃးတင်းႁိူၼ်းတင်းယေး ပေႃႈမႄႈမၼ်းလွတ်ႈ ပေႃးမၼ်းပၢႆႈတင်းႁိူၼ်း တေလႆႈပၢႆႈတင်းႁိူၼ်းတင်းယေး။ ၸင်ႇဝႃႈ ၵူၼ်းဢၼ်ၵႂႃႇႁဵတ်းသိုၵ်းၼႆႉ ၵမ်းလိုၼ်းမႃး ဢမ်ႇလိူဝ်သၢႆမဵဝ်းၶႃႈၼႃႇ ဢမ်ႇလိူဝ်သၢႆမဵဝ်း သုမ်းဢႃႈ။ ယွၼ်ႉပိူဝ်ႈႁႃႉ ၵူၼ်းလူင်ႁဝ်းဢမ်ႇၽွမ်ႉၵၼ် တီႈႁဝ်းသုမ်းဢႃႈၼႃႇ။ သင်ဝႃႈ ၵူၼ်းလူင်ႁဝ်းၽွမ်ႉၵၼ်ၼႆႉ ဢၼ်ၵႂႃႇႁဵတ်းသိုၵ်း ၵူႈၵေႃႉၵေႃႉ ႁဵတ်းသိုၵ်းၼႂ်းၸုမ်းလႂ်ၵေႃႈယဝ်ႉ ၼႃးသူဢၼ်မီးဝႆႉၼၼ်ႉ တိုၼ်းပဵၼ်ၼႃးသူယူႇဝၼ်းယင်းၶမ်ႈၼႃႇ။ ႁႆႈသူမီးဝႆႉၼၼ်ႉ တိုၼ်းပဵၼ်ႁႆႈသူဝၼ်းယင်းၶမ်ႈ။ သူၼ်သူမီးဝႆႉယဝ်ႉၼၼ်ႉၵေႃႈ တိုၼ်းပဵၼ်သူၼ်သူၵူၺ်းၼႆ။ သင်ဝႃႈသိုၵ်းႁဝ်းၽွမ်ႉၵၼ်ၼႆ မၵ်းမၼ်ႈပၼ်လႆႈၸိူင်ႉၼၼ်။ ပေႃးႁဝ်းဢမ်ႇၽွမ်ႉၵၼ် မၵ်းမၼ်ႈပၼ်လႆႈၵေႃႈ မိူဝ်ႈၵူႈပွၵ်ႈၼႆႉ မိူင်းၵိုင်သိုၵ်း RCSS မိူင်းၺွပ်းသိုၵ်း ပဵၼ်ဢဝ်ၵႂႃႇႁဵတ်းသိုၵ်း RCSS ၼၼ်ႉၼႃႇမႃး။ ၽိူဝ်ႇဝႃႈၶဝ်ၶူဝ်းၶဵဝ်ၶဝ်မႃးယူႇၼႆ သိုၵ်းၶူဝ်းလၢႆးၼၼ်ႉ တေႁဵတ်းသိုၵ်းႁႂ်ႈ 8 ပီ 9 ပီ မိူဝ်းၶိုၼ်းၼႃႇ ၸွင်ႇမိူဝ်းယူႇလႆႈၶႃႈၼႆ မိူင်းၵိုင်။ ဢမ်ႇယူႇလႆႈ ပေႃးမိူဝ်းယူႇၵေႃႈ တေလႆႈၵႂႃႇႁဵတ်းသိုၵ်းၶူဝ်းၶဵဝ်ထႅင်ႈၵမ်းဢႃႈ။ ၸၢတ်ႈပၢၼ်မၼ်းတင်းၸၢတ်ႈၼႃႇ ယဝ်ႉၼႂ်းသိုၵ်းဢႃႈ။ ၸွင်ႇမၼ်းလၢၵ်ႇလၢႆးမႃးၶႃႈၼႆႉ ၸွင်ႇမၼ်းလီၶိုၼ်ႈမႃးၶႃႈၼႆႉ။ ပေႃႈမႄႈၸဝ်ႈၵဝ်ႇ ဢမ်ႇလႆႈလုမ်းလႃးၼႃႇ။ ယႃႇဝႃႈပေႃႈ ယႃႇပေလုမ်း ယႃႇဝႃႈၵႂႃႇလုမ်းလႃးပေႃႈမႄႈၸဝ်ႈၵဝ်ႇလႃႈ။ ၵွၼ်ႇၼႃႇ ၼၢင်းမေးၸဝ်ႈၵဝ်ႇ ၼွၼ်းၵွမ်ႇဢဝ်ၵူႈၶိုၼ်း ယင်းဢမ်ႇၸၢင်ႈလုမ်းလႃးၶဝ်ဢႃႈၼႃႇ။ လုၵ်ႈလၢင်းၸဝ်ႈၵဝ်ႇဢႃႈ ပဵၼ်သၢႆၼိူဝ်ႉလိူတ်ႈႁဝ်း ယင်းဢမ်ႇၸၢင်ႈလုမ်းလႃးၶဝ်ထႅင်ႈ တေၵႂႃႇလုမ်းလႃးၽႂ်လႆႈ။ ယွၼ်ႉပိူဝ်ႈဝႃႈ ႁဝ်းၼၢၼ်းပေႉၽူႈၶဵၼ်ၼႃႇ ႁဝ်းသုမ်းၶၢဝ်းယၢမ်းဢႃႈၼႃႇ။ ႁဝ်းတၢႆၵၼ် ယႃႇပေဝူၼ်ႉဝႃႈ ႁဝ်းလူဝ်ႇႁဵတ်းဝႆႉပၼ် ၸၢတ်ႈၼႃႈ ပိူၼ်ႈတေမႃးၸၢမ်မိူဝ်ႈၼႆႉ ၵႂႃႇႁဵတ်းပၼ်ပိူၼ်ႈ တႃႇႁဝ်းဢမ်ႇႁဵတ်းဢႃႈ မီးၽွၼ်းလီယင်ၶႃႈ။ ပိူၼ်ႈလႆႈၵိၼ်ဢဝ်ႁဝ်း တွင်ႉလိူတ်ႇတွင်ႉမႆႈၼႆႉ ၸွင်ႇမၼ်းထုၵ်ႇလီပဵၼ် ထုၵ်ႇလီပဵၼ်ၶႃႈလူးၼႃႇ။ ၵႂၢမ်းဝႃႈ သေႇသလႃႇမၼ်းၼႃႇ မီးယူႇၵူႈၵေႃႉမီးဢႃႈၼႃႇ။ သုမ်းသုၼ်ႇတူဝ် ႁဵတ်းတႃႇသုၼ်ႇႁူမ်ႈၼႃႇ ဢမ်ႇၸႂ်ႈဝႃႈတေလႆႈသုမ်းပႅတ်ႈတင်းမူတ်းၶႃႈၼႃႇ။ မၼ်းႁဵတ်း မၼ်းတႃႇမၼ်းၵေႃႈ တိုၼ်းလူဝ်ႇလႆႈပဵၼ်ဢႃႈ တႃႇမၼ်းၵေႃႈ တိုၼ်းလူဝ်ႇလႆႈၸၢမ်ဢႃႈ ဢမ်ႇၸႂ်ႈဝႃႈမၼ်းၵႂႃႇၶၢမ်ႇၵၼ်ၼႃႇ။ သူၸဝ်ႈတူၺ်းၶႃႈ ၵူၼ်းၵေႃႉၵႂႃႇႁဵတ်းသိုၵ်း ႁႂ်ႈပွၵ်ႈႁိူၼ်းမႃးၼႆႉ ၶႃႈမႃးတူၺ်းၼႆႉ ၵေႃႉလႂ်ၵေႃႈ ဢမ်ႇလႆႈယူႇႁိူၼ်းလီလီ ပွၵ်ႈၼႃႇ။ ပေႃးမၼ်းပွၵ်ႈမႃးယူႇႁိူၼ်းၶိုၼ်းၼႃႇ သူၼႆႉ ယၢမ်ႈႁူႉၵၢၼ်ႁဝ်း မႃးၸွႆႈၵၢၼ်ႁဝ်းလႆႈၼႆ ပိူၼ်ႈမိူဝ်းၶိုၼ်းမႃးၺွပ်းမႃးၶိုၼ်းၼႃႇ။ ၸွင်ႇဝႃႈၸိူင်ႉၼၼ်ၼႃႇ ပေႃးႁဝ်းၶႃႈဢမ်ႇၽွမ်ႉၵၼ် ၵူႈၶိူဝ်းၶိူဝ်းၼႆ ၸွင်ႇႁဝ်းတေယဝ်ႉလႆႈၼႆ ၵၢၼ်ၸိူင်ႉၼႆ ဢမ်ႇယဝ်ႉလႆႈၼႃႇ။ မီးၸိူဝ်းဢၼ်ၵူၼ်းလူင်ႁဝ်းၸိူဝ်းၼၼ်ႉ လုၵ်ႈၶဝ်ၼႆႉ ပွႆႇၼွၵ်ႈမိူင်းပႅတ်ႈမူတ်းယဝ်ႉၼႃႇ။ မႃးၸဝ်ႈပၢင်ၵေႃႈလီ ၸဝ်ႈယွတ်ႈသိုၵ်းၵေႃႈလီ ၸုမ်းလႂ်ၵေႃႈလီဢႃႈၼႃႇ။ ဢၼ်ၶဝ်ပဵၼ်ၸၼ်ႉ တင်ႈတႄႇၸွမ်သိုၵ်းၸဝ်ႈ တင်ႈတႄႇၸဝ်ႈသိုၵ်းၶိုၼ်ႈၼိူဝ်ၼႆႉ လုၵ်ႈၶဝ်ၼႆႉ ပေႃးၶဝ်ယူႇၼႂ်းမိူင်းၵေႃႈ ၶဝ်ပဵၼ်ၸဝ်ႈၵူၺ်းၼႃႇ၊ ပေႃးၶဝ်ယူႇၼွၵ်ႈမိူင်းၵေႃႈ ၶဝ်လႆႈၵႂႃႇႁဵၼ်းပိင်ႇၺႃႇ တၢင်းႁူႉတၢင်းမွႆး ပႂ်ႉမႃးၸၢမ်ႇၸီးၸိမ်ႇ ဢႃႇမူၺ်ႇပေႃႈမႄႈၶဝ်ၵူၺ်းၼႃႇ။ ဢမ်ႇၸႂ်ႈဝႃႈ ၶဝ်တေၶိုၼ်းမိူဝ်းတုၵ်ႉႁဵတ်းၸိူင်ႉၼၼ် လုၵ်ႈလၢၼ်ၵူၼ်းမိူင်းႁဝ်းႁဵတ်းၼေႃႈ။ မၼ်းပဵၼ်ၸိူင်ႉၼၼ်ပႅတ်ႈယဝ်ႉ။ လွင်ႈဝႃႈ ဢၼ်ႁဝ်းလူဝ်ႇတေႃႇသူႈၼႆႉ ႁဝ်းလူဝ်ႇႁူမ်ႈမၼ်း ယႃႇပေဝႃႈ ၶိူဝ်းၵေႃႈၶိူဝ်းမႂ်း ယႃႇဝႃႈ ၼႃႈလိၼ်ၵေႃႈၼႃႈလိၼ်မႂ်း။ ပေႃးႁဝ်းၵႂႃႇႁဵတ်းသိုၵ်းပျီႇတူႉၸိတ်ႉၼႆၵေႃႈ ပဵၼ်လုၵ်ႈၼွင်ႉပျီႇတူႉၸိတ်ႉလႄႈ ၵူၼ်းလူင်မၼ်းတႄႉ လႆႈၵိၼ်လႆႈၼုင်ႈ လႆႈၵိၼ်လႆႈၼုင်ႈ။ ဢၼ်ပဵၼ်လုၵ်ႈၵူၼ်းလူင်မၼ်းတႄႉ ၵႂႃႇလဵတ်ႇတႂ်ႈမိူဝ်းၼိူဝ် ၵႂႃႇၶီႇလူတ်ႉလီၵႃးၶႅမ်ႉၼႃႇ။ ဢၼ်ပဵၼ်လုၵ်ႈပေႃႈမႄႈပီႈၼွင်ႉၵူၼ်းမိူင်း မီးသင်တႄႉ ပေႃႈမႄႈမၼ်းၸွမ်းလႆႈၸၢႆႇငိုၼ်းပၼ်မၼ်း သူင်ႇငိုၼ်းပၼ်မၼ်း ၼင်ႇတိၵ်းတိၵ်းၼႃႇ။ ၽိူဝ်ႇၶိုၼ်းပွၵ်ႈမႃးႁိူၼ်းၵေႃႈ ပေႃႈမႄႈၵေႃႈမီးႁႅင်းဢေႃႈၼႃႇ။ ဢၼ်ၼႆႉႁဝ်းသုမ်းၶႃႈၼႃႇ။ ပေႃးဝႃႈ တိုဝ်ႉတၢင်းတႃႇတေပေႉသိုၵ်းမၢၼ်ႈၼၼ်ႉတႄႉ မၼ်းပၼ်မႃးယူႇ။ ၵူၺ်းၵႃႈ ၸၢဝ်းၶိူဝ်းၶဝ်ၼႆႉ ႁဝ်းၶႃႈမႃးတူၺ်းၼႆႉ ႁဵတ်းၵၢၼ်မိူင်း ဢမ်ႇႁူႉၵၢၼ်မိူင်း၊ ႁဵတ်းၵၢၼ်သိုၵ်း ဢမ်ႇႁူႉၵၢၼ်သိုၵ်းဢႃႈ။ ဢၼ်တီႈႁဵတ်းၸိူင်ႉၼၼ်ၼႆႉ မၼ်းပေႉၽူႈၶဵၼ်လႆႈၼႃႇ။ ပေႃးဝႃႈ ပေႃးဢၼ်ႁဵတ်းသိုၵ်းၼႆႉ မၼ်းမီးတၢင်းလဵဝ်ဝႆႉ၊ ၵူၼ်းလူင်ႁဝ်း ၵူႈၶိူဝ်းၶိူဝ်း လူဝ်ႇၽွမ်ႉၵၼ်၊ ပေႃးတိုၵ်း လူဝ်ႇတိုၵ်းၽွမ်ႉၵၼ်၊ ပေႃးဢုပ်ႇ လူဝ်ႇဢုပ်ႇၽွမ်ႉၵၼ်ၼႃႇ။ ပေႃးတိုၵ်းၵေႃႈ ဢဝ်ႁႂ်ႈတိုၵ်းႁႂ်ႈပေႉ။ ဢမ်ႇၸႂ်ႈဝႃႈ ၸုမ်းၼႆႉၵႂႃႇတိုၵ်းဢဝ် ပႂ်ႉတူၺ်းမၼ်း တေလႆႈထွႆမႃးၶိုၼ်းၼႆႉ၊ ပႂ်ႉတူၺ်းၵၼ် မိူဝ်ႈသုမ်းၵူၺ်း။ မိူဝ်ႈၵေႃႉၼိုင်ႈ တိုၵ်ႉၶတ်းၸႂ်လုၵ်ႉၶိုၼ်ႈတိုၵ်းၼၼ်ႉ ၵေႃႉၼိုင်ႈ ဢမ်ႇၸၢင်ႈၵႂႃႇၸွႆႈ ယွၼ်ႉပိူဝ်ႈသင်၊ ၵေႃႉဢၼ်ၶတ်းၸႂ်လုၵ်ႉၶိုၼ်ႈတိုၵ်းၼၼ်ႉၵေႃႈ ယွၼ်ႉပိူဝ်ႈမၼ်းၶႂ်ႈလႆႈၸႄႈမိူင်းၼၼ်ႉၵူၺ်း၊ မၼ်းဢမ်ႇၸႂ်ႈဝႃႈ ၶႂ်ႈလႆႈၸိုင်ႈမိူင်းၼႃႇ။ မၼ်းၶႂ်ႈလႆႈပိၼ်ႇၼႄၼႆႉ မၢႆထိုင်ဝႃႈ တႆးၶဝ်မီးၵေႃႈ ႁဝ်းပဢူဝ်းလူဝ်ႇမီးဢႃႈၼႃႇ။ ၸိုဝ်ႈမၼ်းဢွၵ်ႇၸိုဝ်ႈတႆး ႁဝ်းပဢူဝ်းၵေႃႈ လူဝ်ႇဢွၵ်ႇၸိုဝ်ႈႁဝ်း ပဢူဝ်းပိၼ်ႇၼႄၼႃႇ။ ၵႂႃႇယွင်ႈၸိုဝ်ႈမၼ်းၵူၺ်းၼႃႇ ၼႃႇ။ တႆးၵေႃႈမိူင်းတႆး မိူင်းတႆးၵေႃႈ ႁဝ်းလႆႈၸိုဝ်ႈၼႃႇ ၼႃႇ။ မိူင်းဝႃႉၼႆၵေႃႈ ဝႃႉၵေႃႈလႆႈၸိုဝ်ႈၼႃႇ။ ထၢမ်ဝႃႈ ဢႃႇၼႃႇဝႃႉမီးဝႆႉဢႃႈ မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈဝႃႈဢမ်ႇမီးၼႃႇ၊ မၼ်းၶဝ်ၵေႃႈမီးဝႆႉတၢၼ်ႇတၢၼ်ႇၼႃႇ။ ၵူၺ်းၵႃႈ ၼႂ်းလုမ်ႈၾႃႉၼႆႉ ၶဝ်သမ်ႉၵႂႃႇလႄႇလႆႈမိူင်းလႂ်၊ မိူင်းလုမ်ႈၾႃႉၼႆႉ သမ်ႉမီးမိူင်းလႂ် ႁၢပ်ႇၶဝ်လိူဝ်သေမိူင်းၶႄႇ ဢၼ်ၸႂ်ႉၵိၼ်ၶဝ်ႈလဵၼ်ႈၵူႈဝၼ်းဢႃႈ။ လွင်ႈဝႃႈ ဢၼ်ၸိူဝ်းၼႆႉၼႆႉ ႁဝ်းဢမ်ႇၸၢင်ႈပေႉၽူႈၶဵၼ်လႆႈ။ ပေႃးဢမ်ႇပေႉၽူႈၶဵၼ်လႆႈၼႆ မိူဝ်ႈလႂ်ၶႃႈ လုၵ်ႈလၢၼ်ႁဝ်းတေလႆႈၵတ်းယဵၼ်ၸိူင်ႉၼႆ ႁဵတ်းသိုၵ်းၸိူင်ႉၼႆ မိူဝ်ႈလႂ်ၶဝ်တေလႆႈလီလႆႈပဵၼ် ၵူႈဝၼ်းၼႃႇ။ ၼွၼ်းၼႂ်းထိူၼ်ႇၼႂ်းပႃႇၵႂႃႇ ပူၼ်ႉၵႂႃႇပီလႂ်ဝၼ်းၼၼ်ႉၼႃႇ၊ 5 ပီၵေႃႈမိူၼ်ၼၼ်၊ 10 ပီၵေႃႈမိူၼ်ၼၼ်၊ 20 ပီၵေႃႈမိူၼ်ၼၼ်ၼႃႇ။ ပေႃးဝႃႈလႆႈမႃးယူႇႁိူၼ်းၼႆၵေႃႈ ၽိူဝ်ႇမႃးယူႇႁိူၼ်းၵေႃႈ ပီႈၼွင်ႉဢမ်ႇယူႇဢႃႈၼႃႇ၊ မၼ်းတေမီးတၢင်းၵျေႃႇသိူဝ်းႁဝ်းၼႃႇ၊ ၵေႃႈလႆႈၵျေႃႇသိူဝ်းၵႂႃႇ ၼႂ်းထိူၼ်ႇၼႂ်းပႃႇ ပဵၼ်ပီပဵၼ်ပွၵ်ႈႁႂ်ႈ ယဝ်ႉၵႂႃႇ ပၢၼ်လႂ်ပၢၼ်ၼၼ်ႉၼႃႇ။ ထၢင်ႇဝႃႈတေပေႉၽူႈၶဵၼ် ပေႉပွၵ်ႈ ယွၼ်ႉဝႃႈၼႆ မိူဝ်ႈတိုဝ်ႉတၢင်းႁဝ်းတေတေႃႇသူႈပိူၼ်ႈၼၼ်ႉၼႆ ႁဝ်းသမ်ႉႁူမ်ႈၵၼ်ၼႆတေႃႇသူႈ တေၵႂႃႇဢဝ်လွၵ်းလႂ်မႃးပေႉပိူၼ်ႈ။ မိူၼ်ၸိူင်ႉ TNLA ၶဝ်တိုၵ်းဢႃႈ တိုၵ်း ၶဝ်လႆႈယိုတ်းလႆႈလၢႆၸႄႈဝဵင်း မိူၼ်ၸိူင်ႉႁဝ်းၶႃႈဝႃႈၼၼ်ႉၼႃႇ ၶဝ်ယိုတ်းလႆႈမႃးလၢႆၸႄႈဝဵင်းဢႃႈ။ ၵူၺ်းၵႃႈ ဝဵင်းတီႈၶဝ်ႁူမ်ႇလူမ်ႈဝႆႉဝႃႈ တၢင်းၼိူဝ်ၼႆႉ မၢၼ်ႈၸၢင်ႈမႃးမၢၵ်ႇလူင်ပွႆႇသႂ်ႇႁဝ်းၼႆ မီးဝဵင်းလႂ်ၶႃႈ။ ပႆႇမီး။ တႄႇဝႃႈ မၢၼ်ႈၼႆႉ ႁဵတ်းႁိုဝ်လႃႇၼႆ မၢၼ်ႈၼႆႉ မၼ်းမီးၶိူင်ႈမိၼ် မီးၵႃးတိုၵ်း သိုၵ်းၼႆႉ မၼ်းဝႅတ်ႉႁူဝ်ဝဵင်းႁၢင်ဝဵင်း ၵဵပ်းၵႂႃႇလႆႈမၼ်း ယွၼ်ႉမၼ်းပဵၼ်လူင်ပွင်ၸိုင်ႈ ဢႃႇၼႃႇယူႇၼႂ်းမိုဝ်းမၼ်းၼႃႇ ၼႃႇ။ ပေႃးဝႃႈ ၸၢဝ်းၶိူဝ်းၵဵပ်းလႆႈသိုၵ်းႁဵင်ၼၼ်ႉၼႆ သိုၵ်းမၢၼ်ႈၼႆႉ ၵဵပ်းလႆႈသိုၵ်းမိုၼ်ႇၼေႃႈဝႃႈ ၼႃႇ လႆႈပဵၼ်သႅၼ်ပုၼ်ႉၼေႃႈဝႃႈမၼ်း။ ပေႃးမၼ်းဢၼ်ၵဵပ်းတေႃႇ ပေႃးဢၼ်ၵဵပ်းႁဵတ်းတႄႉႁဵတ်းဝႃႈ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းၶဝ်ၵဵပ်းဝႃႈ ၸၢဝ်းၶိူဝ်းၶဝ်ၼႆႉ ၵူၼ်းၸၢႆးသွင်ၵေႃႉ ၼိုင်ႈၵေႃႉ ၼႃႇ ပေႃးဝႃႈဢမ်ႇလႆႈၵေႃႉၵေႃႈ ဢဝ်ပေႃႈမၼ်းမႃးတႅၼ်း ဢဝ်မႄႈမၼ်းမႃးတႅၼ်း ပေႃးလုၵ်ႈၸၢႆးမၼ်းမိူဝ်းၵေႃႈ ၺွပ်းပေႃႈၺွပ်းမႄႈဝႆႉ။ ပေႃးမၢၼ်ႈၶဝ်ႁဵတ်းၸိူင်ႉၼႆ ဝၼ်းမိူဝ်းၼႃႈၼႆႉ မၢၼ်ႈၼႆႉ လႆႈၼမ်လိူဝ်ၸၢဝ်းၶိူဝ်းၼႆႉၵွၼ်ႇၼႃႇ ပေႃးဢၼ်ၵဵပ်းသိုၵ်းၼႃႇ။ ပေႃးမႃးၼႆၵေႃႈ ၵွင်ႈၼႆႉ ဢၢပ်ႈပၼ်လႆႈၵမ်းလဵဝ်မၢၼ်ႈၼႃႇ။ ႁဝ်းသမ်ႉတေဢဝ်ၵႂႃႇသင်ပေႉမၢၼ်ႈၼႃႇ ပေႃးဢမ်ႇၽွမ်ႉၵၼ်ၼႃႇ။ ႁဝ်းၶႃႈၶႂ်ႈဝႃႈၼႆ ဢမ်ႇၸႂ်ႈဝႃႈ ၶႂ်ႈႁႂ်ႈယွၼ်းဢဝ်မိူင်းၵဝ်မိူင်းမႂ်း။ ၵမ်းၼႆႉ ယၢင်းလႅင်ၵေႃႈ မီးဝႆႉၸႄႈမိူင်းယၢင်းလႅင် မၼ်းဢေႇၼႃႇ မိူင်းယၢင်းလႅင်ၼႆႉ ဢၼ်ဢဝ်ၽၢႆၶုၼ်မိူင်းတႆးၼေႃႈ ၽၢႆၶုၼ်မိူင်းပၢႆး ၼႂ်းမိူင်းတႆးၼႆႉ ၶဝ်ႈၵႂႃႇထႅင်ႈ။ ၶၢင်ၵေႃႈ မီးဝႆႉမိူင်းၶၢင်။ ၵမ်းၼႆႉ ၶၢင်ၵေႃႈ သမ်ႉဝႃႈ မိူင်းၶၢင်ၼႆႉ ႁဝ်းလူဝ်ႇမီးၵိင်ႇၽီမိူင်းၶၢင်ႁဝ်းထႅင်ႈ။ မိူၼ်ၸိူင်ႉၼင်ႇ တၢင်း မူႇၸေႊ ယဝ်ႉၵေႃႈ သႅၼ်ဝီ ၵူတ်ႉၶၢႆ ၼမ်ႉတူႈ လႃႈသဵဝ်ႈ လႃႈသဵဝ်ႈ တၢင်းပွတ်းမိူင်းယေႃ ယဝ်ႉၵေႃႈ တၢင်းမိူင်းမိတ်ႈ တေမီးသိုၵ်းၶၢင်ၸိူဝ်းၼႆႉ။ ဢၼ်ၼၼ်ႉၵေႃႈ ၶႂ်ႈပဵၼ်ၵိင်ႇၽီမိူင်းၶၢင် တင်းတင်းတီႈ ယၢင်ႇၵုင်ႇၼၼ်ႉ ၵႂၢင်ႈၼႃႇ မီးလၢႆၸႄႈဝဵင်းဢၼ်ၼၼ်ႉ ယၢင်ႇၵုင်ႇၼၼ်ႉၼႃႇ ႁဝ်းပႆႇလႆႈသေဝဵင်းဢႃႈ။ ၼႂ်းၼေႇပျီႇ ၼႂ်းဝဵင်းလိူဝ်ၼၼ်ႉ မီးလၢႆၸႄႈဝဵင်းဢႃႈ။ ၵူၺ်းၵႃႈ ႁဝ်းပႆႇလႆႈသေဝဵင်း ဢၼ်ပဵၼ်ၶွင်မၢၼ်ႈႁဝ်း။ ၵူၺ်းၵႃႈ ႁဝ်းမႃးႁိမ်ၵၼ် ၼႂ်းၸၢဝ်းၶိူဝ်းႁဝ်းၼႆႉ။ ပေႃးႁဵတ်းၸိူင်ႉၼၼ်ၼႆ ထၢမ်ဝႃႈ ႁွင်ႉတႆးၵႂႃႇတိုၵ်းၵၼ်ၼႆ တႆးၵေႃႈဢမ်ႇတိုၵ်း တႆးၵေႃႈဢမ်ႇၸၢင်ႈၸွႆႈလူး။ ၵမ်းၼႆႉ ပေႃးတႆးလႆႈတိုၵ်းမႃးၼႆၵေႃႈ ၽႂ်ၵေႃႈဢမ်ႇမႃးၸွႆႈတႆးၼႃႇ ပႃးၵၼ်ၺႃးၵိၼ်ၼႃႇ။ မိူဝ်ႈလဵဝ်ၼႆႉ ၶၢင်ၵေႃႈတၢႆၼမ်ၼႃႇၼႃႇ ၼၢင်းယိင်းၼႆႉၵေႃႈ ပဵၼ်မႄႈႁၢင်ႉမႄႈမၢႆႈၼမ်ၼႃႇ ၶၢင်ၵေႃႈ။ ၵမ်းၼႆႉ တဢၢင်းၶဝ်ၵေႃႈ ၼၢင်းယိင်းၼႆႉ ႁၢပ်ႇတူၼ်ႈၶူဝ်းလူႇဝႆႉ ဢမ်ႇၶႂ်ႈမီးၵူၼ်းၸၢႆးႁၢပ်ႇဢဝ် မိူဝ်ႈလဵဝ်ၼႆႉၼႃႇ။ ပဵၼ်မႄႈႁၢင်ႉၼၢင်းမၢႆႈၼမ်တႄႉတႄႉ ၵေႃႈတၢႆၼမ်ၼႃႇၼႃႇ။ ဢၼ်ပၢႆႈၵေႃႈပၢႆႈၼမ်ၼႃႇဝႃႈ ၵူၼ်းၸၢႆးၼႆႉ ဢၼ်တၢႆၵေႃႈတၢႆၼမ်ၼႃႇ ၵေႃႈႁဵတ်းမုၼ်ၸဝ်ႈၵႂႃႇၼမ်ၼႃႇၼႃႇ။ ၵမ်းၼႆႉ ပၢင်တိုၵ်းၼႆႉ မၼ်းပႆႇယဝ်ႉငၢႆႈငၢႆႈၼႃႇ မၼ်းတိုၵ်ႉပဵၼ်ၵၢၼ်လိူမ်ႈတူၼ်ႈ မၼ်းတိုၵ်ႉတေၸႃႉမၼ်းၵူၺ်းၼႃႇ ပေႃးႁဝ်းမႃးတူၺ်းၼႆႉၼႃႇ တိုၵ်ႉတေၶိုၼ်ႈၶဵမ်ႈၶူၼ်ႉ တိုၵ်ႉတေၶိုၼ်ႈမၢင်ႇၶိုၼ်ႈႁႅင်းႁႅင်းထႅင်ႈၵမ်း။ မၼ်းတိုၵ်ႉပဵၼ် ပေႃးတူၺ်းလႆႈ ၶဝ်တိုၵ်းမႃးၼႆႉ ၶဝ်တင်း 4 ပီယူႇၶႃႈၼႃႇ။ တိုၵ်းၶၢဝ်းတၢင်း 4 ပီမႃးၼႆႉ ထၢမ်ဝႃႈ မၼ်းမီးယၢင်ႇမၢၼ်ႈၼႆႉ ယွမ်းၵႂႃႇၵႃႈႁိုဝ်ၼႆ ယွမ်းတႄႉယွမ်းၵႂႃႇႁႅင်းမၢၼ်ႈ ၵူၺ်းၵႃႈႁႅင်းၸၢဝ်းၶိူဝ်းၵေႃႈ ယွမ်းၼမ်မိူၼ်ၵၼ်ၼႃႇ။ မၢၼ်ႈၼႆႉၵေႃႈယွမ်း မၼ်းၵူၼ်းမိူင်းမၼ်းၵေႃႈပၢႆႈ ၵူၼ်းသိုၵ်းမၼ်းၵေႃႈတၢႆ ၼႃႈတီႈမၼ်းၵေႃႈသုမ်း ဢၼ်ၼႆႉၵေႃႈ မၢၼ်ႈၵေႃႈယွမ်းဢႃႈ။ ၵမ်းၼႆႉ ၸၢဝ်းၶိူဝ်းၵေႃႈမိူၼ်ၵၼ်ၼႃႇ ပေႃးတိုၵ်းၵၼ် ၵူၼ်းမိူင်းၵေႃႈပၢႆႈ မၢင်ၵေႃႉ ပၢႆႈဢွၵ်ႇၵႂႃႇ ဢွၵ်ႇၼွၵ်ႈဝၢၼ်ႈၼွၵ်ႈဝဵင်းဝႆႉ ၽိူဝ်ႇၶိုၼ်းမိူဝ်းၶိုၼ်းႁိူၼ်းၸဝ်ႈၵဝ်ႇၼၼ်ႉ ဢမ်ႇမီးဢႃႈၼႃႇ ၾႆးမႆႈပႅတ်ႈဢႃႈၼႃႇ။ ၸိူင်ႉၼႆၵေႃႈ မၼ်းမီးၼမ်ၼႃႇ။ ၵမ်းၼႆႉႁမ်ႉ မိူဝ်ႈလဵဝ်ၼႆႉ ၶႃႈထိုင်လၢတ်ႈဝႃႈ ၸၢဝ်းၶိူဝ်းပလွင်ၵေႃႈလီ ၸၢဝ်းၶိူဝ်းတႆးၵေႃႈလီ ၸၢဝ်းၶိူဝ်းပဢူဝ်းၵေႃႈလီ ၸၢဝ်းၶိူဝ်းဝႃႉၵေႃႈလီ ၸၢဝ်းၶိူဝ်းထၼုၵေႃႈလီၼႃႇ ႁဝ်းယႃႇပေဝူၼ်ႉဢဝ်ၶိူဝ်းၵဝ်ၶိူဝ်းမႂ်းသေလႄႈ တေပေႉမၢၼ်ႈ မၼ်းဢမ်ႇမီးဝၼ်းတေပေႉလႆႈ။ တေႃႇႁႂ်ႈႁဝ်းပေႉမၢၼ်ႈလမ်ၼႆၵႂႃႇၵေႃႈ ႁဝ်းၶိုၼ်းၵွႆမၢၼ်ႈလႅင်ၶိုၼ်းၼႆ။ မၢၼ်ႈလႅင်ၼႆႉ မၢႆထိုင်ဢွင်ႇသၢၼ်းသူႉၵျီႇၶဝ်ၼႃႇ။ ပေႃးထိုင်ပၢၼ်မၢၼ်ႈလႅင်မႃးၼႆၼႆႉ ၶဝ်ၼႆႉ တေပဵၼ်ပၢၼ်ၸႂ်ႉပိင်ႇၺႃႇ ယဝ်ႉၵေႃႈ မီးၼွၵ်ႈမိူင်းလၢႆလၢႆမိူင်း ႁွင်ႉႁပ်ႉၶဝ် ႁႅင်းၶဝ်တေယႂ်ႇလိူဝ်မၢၼ်ႈလမ်ၼႆႉထႅင်ႈၼႃႇ။ ၸၢဝ်းၶိူဝ်းသမ်ႉဝႃႈ ၶႂ်ႈလႆႈၸႄႈမိူင်း ၸႄႈမိူင်း ႁင်းၵဝ်ႁင်းမႂ်းၼႆႉ ၵႂႃႇတူၵ်းလွၵ်း ၵႂႃႇတူၵ်းလွၵ်းၸၢဝ်းၶိူဝ်းမၢၼ်ႈၶဝ်ၵူၺ်းၼႃႇ။ ၸၢဝ်းၶိူဝ်းမၢၼ်ႈၶဝ်ၼႆႉ ဝႃႈမၢၼ်ႈလမ်ၵေႃႈယဝ်ႉ မၢၼ်ႈလႅင်ၵေႃႈယဝ်ႉ ၶဝ်တိုၼ်းဢမ်ႇႁၼ်လီဝႃႈ လွင်ႈယွၼ်းၸႄႈမိူင်းဝႃႈ လွင်ႈယွၼ်းၽၢတ်ႇဢွၵ်ႇဝႃႈ လွင်ႈၼၼ်ႉၼႃႇ ၶဝ်တိုၼ်းဢမ်ႇႁၼ်လီၼႃႇ။ ၶဝ်တိုၼ်းဝႃႈ မၢၼ်ႈၵေႃႈတိုၼ်းပဵၼ်မၢၼ်ႈယူႇ ဝၼ်းယၢမ်းၶမ်ႈၵူၺ်းၼႃႇ။ ဢွင်ႇသၢၼ်းသူႉၵျီႇၶဝ် ပမႃႇသူႇတႃႇလႄႈ ပမႃႇၵူၺ်း၊ မျၢၼ်ႇမႃႇသူႇတႃႇလႄႈ ပမႃႇၵူၺ်းၼႆဝႃႈၼႃႇ။ မျၢၼ်ႇမႃႇၵေႃႈပဵၼ်မၢၼ်ႈၵူၺ်းဝႃႈ ပမႃႇၵေႃႈပဵၼ်မၢၼ်ႈၵူၺ်းၼႆဝႃႈ မၼ်းဝႃႈၼႃႇ။ တႄႉတႄႉၼႆႉ ၼႂ်းၵႂၢမ်းမၢႆၶွင်ၸၢဝ်းၶိူဝ်းၼႆႉ ပေႃးဝႃႈမျၢၼ်ႇမႃႇၼႆႉ မၼ်းပဵၼ်တွၼ်ႈတႃႇႁဝ်းၵူႈၸၢဝ်းၶိူဝ်း၊ ပေႃးဝႃႈပမႃႇၼႆႉ တွၼ်ႈတႃႇၸၢဝ်းၶိူဝ်းမၢၼ်ႈၶဝ်ၼႆႉ ႁဝ်းလႆႈၸႅၵ်ႇဝႆႉၸိူင်ႉၼၼ် ႁဝ်းၸၢဝ်းၶိူဝ်းလႆႈၸႅၵ်ႇဝႆႉၸိူင်ႉၼၼ်။ ၵူၺ်းၵႃႈမၢၼ်ႈၶဝ်လႆႈၶဝ်ဝႃႈၸိူင်ႉၼၼ်ၼႃႇ။ မိူၼ်ၸိူင်ႉဝႃႈ ပေႃးဝႃႈၽမႃႉၼႆႉ ပိူၼ်ႈလႆႈဝႃႈၸၢဝ်းၶိူဝ်းမၢၼ်ႈၼႆလူး ပိူၼ်ႈၼပ်ႉပႃးမူတ်းဢႃႈ မိူင်းႁူမ်ႈတုမ်တူႉၼႆႉ ဝႃႈၽမႃႉၼႃႇ။ ဢမေႇရိၵၢၼ်ႇ ဢင်းၵိတ်ႉ ၶဝ်ဝႃႈ ပႃႇမိတ်ႉ ပႃႇမိတ်ႉၼႆႉ ပႃႇမိတ်ႉ ၶဝ်မၢႆထိုင်ၵူၼ်းမိူင်းႁူမ်ႈတုမ်တူႉတင်းသဵင်ႈၼႆႉၼႃႇ။ ဝႃႈႁဝ်းသမ်ႉဝႃႈ ၸင်ႇဝႃႈ ၶႂ်ႈလႆႈၸႄႈမိူင်းဢၼ်လဵၵ်ႉလဵၵ်ႉလွၵ်ႉလွၵ်ႉၵၼ်ၼႃႇ ၶႅၼ်ၶိူဝ်းဢဝ်ၶိူဝ်းမႃးၼႆႉ ႁဝ်းတေဢဝ်ႁႅင်းတီႈလႂ်ၵႂႃႇမၢင်ႉၶဝ်ၶႃႈ၊ ႁဝ်းတေဢဝ်ႁႅင်းတီႈလႂ်ၵႂႃႇပေႉၶဝ်လႆႈၶႃႈၼႃႇ။ တေႃႇႁႂ်ႈတႆးၼႆႉၵေႃႈ ႁဵတ်းသိုၵ်းပႅတ်ႈလႆႈတင်းၶိူဝ်းၵေႃႈ ဢမ်ႇပႆႇပေႉၶဝ်လႆႈထႅင်ႈၵၼ်ၼႃႇ ၼႃႇ။ ယွၼ်ႉဝႃႈ ဢၼ်ႁႄႉၵင်ႈတၢင်းၵၢင်ႁၢဝ်ႁဝ်းလမ်းၵေႃႈဢမ်ႇမီး၊ ၶိူင်ႈမိၼ်တႃႇတေတိုၵ်းၵၼ်လမ်းၵေႃႈဢမ်ႇမီးၼႃႇ၊ ၶိူင်ႈမိၼ်တႃႇတေတိုၵ်းၵၼ် တႃႇတေႁပ်ႉမိုဝ်းသိုၵ်းမၢၼ်ႈတၢင်းၵၢင်ႁၢဝ်ၼႆႉ ဢမ်ႇမီးသင်သေဢၼ် လိူဝ်သေဝႃႈ ၵွၵ်းႁူဝ်ၶၢမ်ႇဢဝ်ၼႃႇ၊ ပိူၼ်ႈယိုဝ်းမႃးၵေႃႈ လႅၼ်ႈလူင်းလုၵ်ႉဢဝ်ၼႃႇ၊ ပိူၼ်ႈယိုဝ်းမႃးၵေႃႈ ၾႆးမႆႈႁိူၼ်းႁဝ်းပႅတ်ႈႁေ ဢၼ်ၼၼ်ႉၵူၺ်းၼႃႇ။ ႁဝ်းသမ်ႉတႃႇတေၵႂႃႇပေႉမၼ်းလႆႈတီႈလႂ်။ ပေႃးဝႃႈ မိၼ်းဢွင်ႇလႅင်ဝႃႈ ၵဝ်ၶၢၼ်ႉႁဵတ်းဢဝ်ႁႂ်ႈသိုၵ်းၼႆႉ ၵဝ်ၶႅပ်ႉဝႆႉလႆႈ ပိူၼ်ႈဝႃႈၼႆ တေပဵၼ်မဵဝ်း မၼ်းႁဵတ်းၶႃႈလႄႈ မိၼ်းဢွင်ႇလႅင် ဢၢႆႈတိုဝ်ႉတၢၼ်ႇဢဝ်ၼႆႉ မၼ်းတိုၼ်းဢမ်ႇႁဵတ်းၶႃႈလႄႈ လၢႆးၼၼ်ႉ။ ၵူၼ်းမိူင်းတၢႆၵေႃႈ ပဵၼ်လွင်ႈၶွင်ၵူၼ်းမိူင်းဢႃႈ၊ ၵူၺ်းၵႃႈ ဢႃႇၼႃႇမၼ်း တိုၼ်းလႆႈယူႇဢႃႈ။ ဢၼ်မိၼ်းဢွင်ႇလႅင်ႁၵ်ႉတီႈသုတ်းၼႆႉ မၼ်းဢမ်ႇၸႂ်ႈႁၵ်ႉၽႅၼ်ႇလိၼ် ဢမ်ႇၸႂ်ႈႁၵ်ႉဝၢၼ်ႈမိူင်း ဢမ်ႇၸႂ်ႈႁၵ်ႉၵူၼ်းၶိူဝ်းမၢၼ်ႈမၼ်း။ မၼ်းႁၵ်ႉၽႂ်လႃႇၼႆ မၼ်းႁၵ်ႉတင်ႈတႄႇ မေႇတၼ်းၼူႉ မေးမၼ်းၼၼ်ႉၼႆႉၼႃႇ၊ မၼ်းႁၵ်ႉမေးမၼ်းႁေ ႁၵ်ႉလုၵ်ႈၸၢႆးမၼ်းႁေ ႁၵ်ႉလုၵ်ႈယိင်းမၼ်းႁေ ႁၵ်ႉလုၵ်ႈလၢၼ်ၼႂ်းႁိူၼ်းမၼ်းႁေ မၼ်းႁၵ်ႉဢၼ်ၼႆႉၵူၺ်း။ ပေႃးဝႃႈမၼ်းယင်းတိုၵ်ႉၵႅတ်ႇၶႄလႆႈၶဝ်ၸိူဝ်းၼႆႉ မၼ်းတိုၼ်းတေဢဝ်သိုၵ်းမၢၼ်ႈၸိူဝ်းၼႆႉ ပဵၼ်ၶိူင်ႈမိုဝ်းမၼ်းတႄႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ပီႈၼွင်ႉၶဝ် ဝူၼ်ႉတူၺ်းလီလီ ငဝ်းလၢႆးၵၢၼ်မိူင်း ပိူၼ်ႈမၢင်ႇၵၼ်ဢဝ်ၼႆႉ ဢဝ်ၶိူဝ်းလႂ်ၶိူဝ်းၼိုင်ႈ လုၵ်ႉၶိုၼ်ႈမႃးၵူၼ်ႇပင်းလူင်ပွင်ၸိုင်ႈၼႆႉ ၼႂ်းၵမ်ႇၽႃႇလုမ်ႈၾႃႉၼႆႉ 193 ၸိုင်ႈမိူင်းၼႆႉ မီးၶိူဝ်းလႂ်ၵူၼ်ႇပင်းလူင်ပွင်ၸိုင်ႈလႆႈၶႃႈ။ ၵူၼ်ႇပင်းလႆႈၼႃႇ။ ႁဝ်းတေတႅၵ်ႈမၼ်းၸိူင်ႉသိင်ႇၵႃႇပူဝ်ႇၼႆႉ သိင်ႇၵႃႇပူဝ်ႇၼႆႉ ၵူႈပွၵ်ႈၼႆႉ မႃႇလေးသျႃးၼႆႉ ၵူၼ်းၶဝ်ၼမ်ၶႃႈလူးၼႃႇ။ မႃႇလေးသျႃးလၢတ်ႈဝႃႈ သိင်ႇၵႃႇပူဝ်ႇၼႆႉ ပဵၼ်ၵူၼ်းၶိူဝ်းၶႄႇ သုၵ်ႉသႃႉၶဝ်ၼႃႇ ႁေႃႈၶဝ်ပႅတ်ႈၼႃႇ ႁေႃႈၵႂႃႇမိူဝ်ႈၼၼ်ႉတႄႉ မၼ်းတိုၵ်ႉၵႂႃႇတင်ႈဝၢၼ်ႈတင်ႈမိူင်းမႂ်ႇၶႃႈၼႃႇ။ မိူဝ်ႈလဵဝ်ၼႆႉ ႁဝ်းတေၵႂႃႇတင်ႈတီႈလႂ်ၼႃႇ။ ႁဝ်းတေမႃးတၢင်းၼႆႉ ပူၼ်ႉမႃးလႅၼ်လိၼ်ထႆး ၶိုပ်ႈၵေႃႈ ထႆးၶဝ်ဢမ်ႇယွမ်းဢႃႈ၊ ၵႂႃႇပုၼ်ႉ ပူၼ်ႉလႅၼ်လိၼ်ၶႄႇ ၶိုပ်ႈ ၶႄႇၵေႃႈဢမ်ႇယွမ်းဢႃႈၼႃႇ။ ပိူဝ်ႈၵႂႃႇတၢင်းတၢင်း ပူၼ်ႉလႅၼ်လိၼ်ဢိၼ်းတီးယႃး ၵႂႃႇပုၼ်ႉ ဢိၼ်းတီးယႃး ပူၼ်ႉဢဝ်ၶိုပ်ႈၵေႃႈ မၼ်းဢမ်ႇယွမ်းၼႃႇ။ ၵႂႃႇၸူးပင်ႇၵလႃႇတဵတ်ႈ ပင်ႇၵလႃႇတဵတ်ႈၵေႃႈဢမ်ႇယွမ်းၶႃႈ။ ႁဝ်းဢမ်ႇၸၢင်ႈတင်ႈဝၢၼ်ႈတင်ႈမိူင်းမႂ်ႇႁဝ်းၼႃႇ။ ၵိုတ်းၼႂ်းမိူင်းတႆးၼႆႉ ႁဝ်းဢမ်ႇပႆႇႁူႉၵၢၼ်မိူင်းလႄႈ ႁဝ်းတိုၵ်ႉဝႃႈ တႃႇၶိူဝ်းၵဝ်ၵေႃႈ လူဝ်ႇမီးၸိုင်ႈမိူင်းဢႃႈ၊ တႃႇၶိူဝ်းမႂ်းၵေႃႈ လူဝ်ႇမီးၸိုင်ႈမိူင်း။ ႁဝ်းမႃးယွင်ႇဢၼ်ၼႆႉၼႆႉ မၼ်းပဵၼ်ၶိူင်ႈမိုဝ်း တွၼ်ႈတႃႇမၢၼ်ႈ တေလဵၼ်ႈၵႂႃႇထႅင်ႈတၢင်းၼႃႈၵူၺ်းၼႃႇ။ ပေႃးမၢၼ်ႈၶႂ်ႈပၼ်လႄႈ ပေႃးဝႃႈ NUG PDF ၶဝ် ၶႂ်ႈႁႂ်ႈၸၢဝ်းၶိူဝ်းၼႆႉ ၶိုၼ်ႈမႃးၸွႆႈၶဝ်တိုၵ်းၼႆၵေႃႈ ပၼ်လႄႈ လႄႈ မိူဝ်ႈလႂ်လႄႈ ႁဝ်းပဵၼ်လူင်ပွင်ၸိုင်ႈ ဢႃႇၼႃႇၶိုၼ်းမီးၼႂ်းမိုဝ်း ႁဝ်းၶိုၼ်းသိၵ်ႇလႆႈၶိုၼ်းဢႃႈ ပၵ်းပိူင်ၼႆႉ ပေႃးၶဝ်ဢမ်ႇယွမ်းၵေႃႈ ႁဝ်းတိုၵ်းပႅတ်ႈၵေႃႈလႆႈ ၵူၼ်းၶိူဝ်းၼႆႉ လဵၵ်ႉၵၼ်ၼႆၵူၺ်း။ ပိူၼ်ႈၼႆႉ ပိူၼ်ႈဝူၼ်ႉၵၢၼ်ယႂ်ႇဢႃႈၼႃႇ။ ပိူၼ်ႈၶႂ်ႈပၼ်ၵေႃႈ ပိူၼ်ႈတေပၼ်ဢႃႈ။ ယွၼ်ႉပိူဝ်ႈသင် ၶဝ်ဢမ်ႇၸႂ်ႈၵႂႃႇယွၼ်းၼေႇပျီႇတေႃႇ ယၢင်ႇၵုင်ႇလူး။ သင်ဝႃႈ ယၢင်ႇၵုင်ႇ လူဝ်ႇမၵ်းမၼ်ႈပဵၼ်မိူင်းႁဝ်းၼၼ်ႉလႄႈ ပိူၼ်ႈတေဢမ်ႇပၼ်ၵေႃႈၼႃႇ။ ၼႂ်းယၢင်ႇၵုင်ႇၼႆႉ မၼ်းမီးလၢႆတိူင်းၼႆ ႁဝ်းယွၼ်းဢဝ်တိူင်းလဵဝ်ၵူၺ်းၼႃႇ။ ၸွင်ႇပိူၼ်ႈတေပၼ် ဢမ်ႇပၼ်ၶႃႈ။ ၵူၺ်းၵႃႈ ၼႂ်းမိူင်းတႆးၼႆႉ ပၼ် မၢၼ်ႈလမ်ၵေႃႈ တိုၼ်းတေပၼ်ဢႃႈ၊ မၢၼ်ႈလႅင်ၵေႃႈ တိုၼ်းတေပၼ်ဢႃႈ၊ ပၼ်ႁႂ်ႈၶဝ်ၽိတ်းၵၼ်ၼႃႇ။ ပေႃးပၼ်ဝႃႉ တႆးၵေႃႈၶႅၼ်ၼႃႇၶႃႈၼႃႇ။ ပေႃးပၼ်ဝႃႉၵေႃႈ ဝႃႉလႆႈဢႃႈၼႃႇ၊ ပေႃးတႆးတေၶိုၼ်းယဵပ်ႇၵႂႃႇ ဝႃႉၵေႃႈၶႅၼ်ဢႃႈၶႃႈၼႃႇ။